မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉတူၵ်းယၢမ်းမႅၼ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 7 ပီ 2024။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းငဝ်းလၢႆး တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ မိၼ်းဢွင်ႇလၢႆႇ ႁပ်ႉပုၼ်ႈၽွၼ်းပဵၼ်ၸွမ်ၸိုင်ႈၸူဝ်ႈၶၢဝ်း။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၵေႃႉပဵၼ်ႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ ယိုတ်းဢမ်းၼၢတ်ႈၸိုင်ႈမိူင်းၼၼ်ႉ မိူဝ်ႈလဵဝ်လႆႈၶိုၼ်ႈႁပ်ႉပဵၼ်ၸွမ်ၸိုင်ႈၼႂ်းမိူင်းႁူမ်ႈတုမ်ၸူဝ်ႈၶၢဝ်းယဝ်ႉလႄႈ ၸွမ်ၸိုင်ႈၵေႃႉၵဝ်ႇၼၼ်ႉ ပူတ်းလိုဝ်ႈၵၢၼ်ဝႆႉဝႃႈၼႆ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 7 ပီ 2024 လိူၼ် 8 လွင်ႈ 2 ၶမ်ႈ ပီတႆး 2118 ၼီႈ သိုၵ်းမၢၼ်ႈပိုၼ်ၽၢဝ်ႇၵႂႃႇဝႃႈ ၵွပ်ႈပိူဝ်ႈ ဢူးမိၼ်းသူၺ်ႇ ၵေႃႉပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၸူဝ်ႈၶၢဝ်းၼၼ်ႉ ပၢႆးယူႇလီဢမ်ႇၶႅမ်ႉသေ ဢဝ်ၶႂၢင်ႉယူတ်းယႃတူဝ်လႄႈ ၼင်ႇႁိုဝ်ပေႃးတေသိုပ်ႇႁဵတ်းသၢင်ႈလႆႈ ၵၢၼ်ငၢၼ်းၶွင်ႇသီႇၽၢႆႇႁူမ်ႇလူမ်ႈလႄႈ ၽၢႆႇၵႅတ်ႇၶႄၸိူဝ်ႉၸၢတ်ႈၼၼ်ႉ လႆႈဢၢပ်ႈပၼ်ပုၼ်ႈၽွၼ်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၵႂႃႇၸူဝ်ႈၶၢဝ်းၼႆယူႇ။ ဢူးၼေႇပုင်း ၽူႈတၢင်လၢတ်ႈလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG လၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ ၸွမ်ၸိၵ်းသိုၵ်းမိၼ်းဢွင်ႇလၢႆႇၼႆႉ ၼင်ႇႁိုဝ်ဢႃႇၼႃႇမၼ်းပေႃးတေမၼ်ႈၵိုမ်းၼၼ်ႉ မၼ်းၸႂ်ႉၵိၼ်ႁႅင်းလၢႆတပ်ႉသိုၵ်းလႄႈ ၼင်ႇႁိုဝ်ၵုင်ႇသိၵ်ႈၶႃႇတပ်ႉသိုၵ်းပေႃးတေဢမ်ႇတူၵ်းတႅမ်ႇၵႂႃႇလိူဝ်ၼႆႉၼၼ်ႉ ၵူၼ်းၼႂ်းတပ်ႉသိုၵ်းၵေႃႈ ထုၵ်ႇလီႁႃလွၵ်းလၢႆးသေ ႁဵတ်းသၢင်ႈသေလွင်ႈလွင်ႈလႄႈ ၵိုတ်းယိုတ်းပႅတ်ႈလၢႆးႁဵတ်းသၢင်ႈမၼ်း။ မိၼ်းဢွင်ႇလၢႆႇၼႆႉ ၶႂ်ႈပဵၼ်ၸွမ်ၸိုင်ႈၼႃႇသေ ထိုင်တီႈၵေႃႇၵၢၼ်ႁၢႆႉၼႂ်းမိူင်းလႄႈ ႁုပ်ႈယိုတ်းဢမ်းၼၢတ်ႈၸိုင်ႈမိူင်းဝႃႈၼႆ။ ထႅင်ႈလွင်ႈၼိုင်ႈ ယင်းမီးၶၢဝ်ႇလိုဝ်းဢွၵ်ႇမႃးဝႃႈ ၽွင်းမိူဝ်ႈဢူးတဵင်းသဵင်ႇ ၸွမ်ၸိုင်ႈၵေႃႉၵဝ်ႇၵႂႃႇတီႈမိူင်းၶႄႇၼၼ်ႉ ဝၢင်ႇယီႉ ၽွင်းလူင်ၽၢႆႇၼွၵ်ႈမိူင်းမိူင်းၶႄႇ လၢတ်ႈဝႃႈ ႁႂ်ႈတိုၵ်းသူၼ်းပၼ်မိၼ်းဢွင်ႇလၢႆႇ ႁႂ်ႈၸုၼ်ႉပွႆႇပႅတ်ႈဢမ်းၼၢတ်ႈၸိုင်ႈမိူင်းဝႃႈၼႆ။ ဢူးၵျေႃႇသေႃႇ ၽူႈတၢင်လၢတ်ႈ NUG ၵေႃႈလၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ လွင်ႈဢၼ်မိၼ်းဢွင်ႇလၢႆႇ ၶိုၼ်ႈႁပ်ႉပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၸူဝ်ႈၶၢဝ်းၼၼ်ႉ ၵူၼ်းမိူင်းၼႂ်းမိူင်းႁူမ်ႈတုမ်လႄႈၼွၵ်ႈမိူင်းၸိူဝ်းၼႆႉ ဢမ်ႇသူၼ်ၸႂ်သင်မၼ်းၼႆ ထတ်းသၢင်ႁၼ်ၼင်ႇၼႆၼႆယဝ်ႉ။ မိူဝ်ႈပၢၼ်ပႃႇတီႇၼူၵ်ႉယုင်း NLD ဢွင်ႇပေႉပၢင်လိူၵ်ႈတင်ႈသေ လႆႈပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ်ၼၼ်ႉ ဢူးဝိၼ်းမိၼ်ႉ လႆႈၶိုၼ်ႈႁပ်ႉပဵၼ်ၸွမ်ၸိုင်ႈလႄႈ ၵႅမ်ၸွမ်ၸိုင်ႈတေပဵၼ် ဢူးမိၼ်းသူၺ်ႇ တင်း ဢူးႁိၼ်ႇၼႃႉ လွီႇပၼ်ႇထီးယူႇ။ ဝၢႆးမႃး သိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်းသေ ၶိုၼ်းဢဝ်ၸွမ်ၸိုင်ႈ ဢူးဝိၼ်းမိၼ်ႉ ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇလႄႈ ၵူၼ်းႁဵတ်းၵၢၼ်မိူင်းၼႂ်းပႃႇတီႇၼူၵ်ႉယုင်း NLD ၵမ်ႈၽွင်ႈ ဢဝ်တူၵ်းၶွၵ်ႈၼပ်ႉႁူဝ် 10 ပီမၼ်းၼႆယဝ်ႉ။ ဝၢႆးၼၼ်ႉမႃး ၸုမ်းသိုၵ်းမၢၼ်ႈၶိုၼ်းယုၵ်ႉဢဝ် ဢူးမိၼ်းသူၺ်ႇ ၵေႃႉပဵၼ်ၵႅမ်ၸွမ်ၸိုင်ႈ ဢူးဝိၼ်းမိၼ်ႉ ၶိုၼ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၸူဝ်ႈၶၢဝ်းလႄႈ တွၼ်ႈတႃႇ ဢူးႁိၼ်ႇၼႃႇရီႇပၼ်ႇထီးယူႇၵေႃႈ လႆႈသိုပ်ႇႁပ်ႉပဵၼ်ၵႅမ်ၸွမ်ၸိုင်ႈထႅင်ႈဝႃႈၼႆ။ မိူဝ်ႈဝၼ်းထီႉ 22 လိူၼ်ဢေႇပရႄႇ ပီ 2024 ၼၼ်ႉ ၸုမ်းသိုၵ်းမၢၼ်ႈၶိုၼ်းပိုၼ်ၽၢဝ်ႇဝႃႈ ယွၼ်ႉပၢႆးယူႇလီသေ လႆႈပုတ်ႈလိုဝ်ႈၵၢၼ်ပႅတ်ႈ ၵႅမ်ၸွမ်ၸိုင်ႈ ဢူးႁိၼ်ႇၼႃႇရီႇပၼ်ႇထီးယူႇ ဝႃႈၼႆ။ ထႅင်ႈလွင်ႈၼိုင်ႈၵေႃႈ သိုၵ်းမၢၼ်ႈယၢမ်ႈပိုၼ်ၽၢဝ်ႇဝႆႉဝႃႈ ငဝ်းလၢႆးမိူင်းႁူမ်ႈတုမ် ပဵၼ်ငဝ်းလၢႆးဢၼ်ၶိုၵ်ႉၶၵ်ႉယုင်ႈယၢင်ႈလႄႈ ဢမ်ႇပႆႇၸၢင်ႈမွပ်ႈဢမ်းၼၢတ်ႈၼႆယဝ်ႉ။ တေသုတ်းသဵင်ႈၼႂ်းဝၼ်းထီႉ 31 လိူၼ်ၸူႇလၢႆႇ ပီ 2024 ၼႆႉၼႆယဝ်ႉ။ သင်ဝႃႈသိုၵ်းမၢၼ်ႈသိုပ်ႇတေႃႇဢႃႇယုထႅင်ႈၼႆ တေပဵၼ်ပွၵ်ႈၵပ်းႁူၵ်းယဝ်ႉလႄႈ တေသိုပ်ႇတေႃႇဢႃႇယုႁိုင် ႁိုဝ်ဢမ်ႇသိုပ်ႇတေႃႇႁိုဝ်ၼႆၼၼ်ႉ ဢမ်ႇၸၢင်ႈမုင်ႈႁၼ်သဵၼ်ႈတၢင်းတႃႇတေလႅၵ်ႈလၢႆႈလႆႈၵၢၼ်မိူင်းၼႂ်းမိူင်းႁူမ်ႈတုမ်သေလွင်ႈၼႆယဝ်ႉ။ သိုၵ်းမၢၼ်ႈတႄႉ တႄႇယိုတ်းဢမ်းၼၢတ်ႈၸိုင်ႈမိူင်း မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 လႄႈ မိူဝ်ႈလဵဝ်ၼႂ်းမိူင်းႁူမ်ႈတုမ် မီးပၢင်တိုၵ်းသိုၵ်းသိူဝ်ႁၢဝ်ႈႁႅင်းသေ တၢင်းၽၢႆႇၼွၵ်ႈမိူင်းၵေႃႈ တတ်းၶၢတ်ႇပၢႆးမၢၵ်ႈမီး ဢမ်ႇယွမ်းႁူမ်ႈမိုဝ်းႁဵတ်းသၢင်ႈၸွမ်းသိုၵ်းမၢၼ်ႈလႄႈ ပၢႆးမၢၵ်ႈမီးၼႂ်းမိူင်းႁူမ်ႈတုမ်ၵေႃႈ တူၵ်းတႅမ်ႇႁႅင်းၼႃႇသေ ႁဵတ်းႁႂ်ႈၵူၼ်းမိူင်းတုၵ်ႉၶယၢပ်ႇၽိုတ်ႇၵိၼ်းၸႂ်တႄႉတႄႉယူႇယဝ်ႉ။ ယွၼ်ႉပၢင်တိုၵ်းလႄႈ ၵူၼ်းမိူင်းလႆႈသုမ်းၶူဝ်းၶွင်ႁိူၼ်းယေး သုမ်းပီႈၼွင်ႉၸိူဝ်ႉၶိူဝ်း ပေႃႈမႄႈလႄႈ လုၵ်ႈလၢင်းတင်းၼမ်သေဢမ်ႇၵႃး မၢင်ၸိူဝ်းၵေႃႈ လႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်း ႁႃႁဵတ်းၵၢၼ်ၸွမ်းမိူင်းထႆး မိူင်းၶႄႇ မိူင်းဢိၼ်းတီးယႃး ၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ပၢင်တိုၵ်းၼႂ်းမိူင်းႁူမ်ႈတုမ် တိူဝ်ႉတေႃႇၵၢၼ်ႁဵၼ်းပၢႆးပိင်ႇၺႃႇၶၢဝ်းယၢဝ်း။ ယွၼ်ႉပၢင်တိုၵ်းၵၢင်မိူင်းၼႂ်းမိူင်းႁူမ်ႈတုမ် ႁဵတ်းႁႂ်ႈႁူင်းႁဵၼ်းလႆႈလူႉၵွႆတင်းၼမ်သေ တုမ်ႉတိူဝ်ႉတေႃႇပၢႆးပိင်ႇၺႃႇၼႂ်းမိူင်းႁူမ်ႈတုမ်ၶၢဝ်းယၢဝ်းၼႆယဝ်ႉ။ ၸွမ်းၼင်ႇသိုဝ်ႇၶၢဝ်ႇ VOA ဢွၵ်ႇဝႆႉမိူဝ်ႈဝၼ်းထီႉ 23 လိူၼ်ၸူႇလၢႆႇၼၼ်ႉဝႃႈ လွင်ႈသိုၵ်းမၢၼ်ႈပိုတ်းယိုဝ်းတၢင်းၵၢင်ႁၢဝ်ၼႆႉ ႁဵတ်းႁႂ်ႈႁူင်းႁဵၼ်းလူႉၵွႆလႄႈ လုၵ်ႈဢွၼ်ႇၼပ်ႉလၢၼ်ႉၵေႃႉ လႆႈဢွၼ်ၵၼ်ပၢႆႈၽေးသေ ထူပ်းၺႃးပၼ်ႁႃၽၢႆႇပၢႆးယူႇလီ ဢိၵ်ႇတင်းၶၢတ်ႇၵၢၼ်ႁဵၼ်းၵၢၼ်သွၼ် ဢၼ်ၸမ်ပဵၼ်ၼၼ်ႉဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈၸုမ်း Center for Information Resilience CIR ဢၼ်ပၵ်းသဝ်းယူႇတီႈမိူင်းဢင်းၵိတ်ႉၼၼ်ႉ လၢတ်ႈဝႃႈ တႄႇၸဵမ်မိူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ပီ 2021 ၼၼ်ႉ မီးႁူင်းႁဵၼ်းလႄႈၸၼ်ႉၸွမ်ၼႂ်းမိူင်း ႁူမ်ႈတုမ် 174 တီႈဢွင်ႈတီႈ ထုၵ်ႇပိုတ်းယိုဝ်းလူႉၵွႆၼႆယဝ်ႉ။ ထႅင်ႈၽၢႆႇၼိုင်ႈတၢင်းၼိုင်ႈသမ်ႉ ဢၼ်ပဵၼ်ၸုမ်း Global Coalition to Protect Education from Attack လၢတ်ႈဝႃႈ မီးလၢႆးငၢၼ်းၵၢၼ်ပိုတ်းယိုဝ်းယႃႉၵွႆႁူင်းႁဵၼ်း 245 ဢွင်ႈတီႈ လႄႈမီးဢွင်ႈတီႈႁူင်းႁဵၼ်း 190 ဢွင်ႈတီႈ ထုၵ်ႇၸႂ်ႉတိုဝ်းပဵၼ်ပိုၼ်ႉတီႈၽၢႆႇၵၢၼ်သိုၵ်းဝႃႈၼႆ။ လုၵ်ႈဢွၼ်ႇၼႂ်းမိူင်းႁူမ်ႈတုမ် ယၢမ်းၽွင်းတေႃႈလဵဝ် လႆႈထူပ်းၺႃးလွင်ႈႁူင်းႁဵၼ်းထုၵ်ႇယႃႉၵွႆမိူၼ်ၵၼ်တင်း တိုဝ်ႉတၢင်းၼႂ်းၸၢတ်ႈပၢၼ်ၸိူဝ်းၶဝ် ၵွပ်ႈၼၼ် သင်ပၢႆးပိင်ႇၺႃႇၼႂ်းမိူင်းႁူမ်ႈတုမ် ဢမ်ႇလႆႈႁပ်ႉလွင်ႈၵႅတ်ႇၶႄၼႆၸိုင် တေႁဵတ်းႁႂ်ႈပၢႆးဝူၼ်ႉၵူၼ်းၼုမ်ႇသႅၼ်းႁုၼ်ႈမႂ်ႇၼႂ်းမိူင်းႁူမ်ႈတုမ် တေမီးပၢင်တိုၵ်းလႄႈ လွင်ႈၸႅၵ်ႇၽႄၼမ်ၼႃႇ ၼမ်လိူဝ်သေလွင်ႈမုင်ႈမွင်း တင်းလွင်ႈတၢင်းၼႆ ၸုမ်း Myanmar Witness လၢတ်ႈၼင်ႇၼႆ။ သိုပ်ႇလၢတ်ႈထႅင်ႈဝႃႈ လွင်ႈသိုၵ်းမၢၼ်ႈၵႆႉပိုတ်းယိုဝ်းတၢင်းၵၢင်ႁၢဝ်သႂ်ႇၸုမ်းယိပ်းၵွင်ႈၵၢင်ႇၼၼ်ႉ ပဵၼ်လွင်ႈတၢင်းဢၼ်ပိုတ်းယိုဝ်းယႃႉၵွႆပႅတ်ႈႁူင်းႁဵၼ်း ၸွတ်ႇတူဝ်တၢင်းၸိုင်ႈမိူင်း။ ပဵၵ်ႉသမ်ႉၽၢႆႇတၢင်းသိုၵ်းမၢၼ်ႈ တေဢွၵ်ႇမႃးပၢၵ်ႈပႅတ်ႈၵေႃႈယဝ်ႉဝႃႈၼႆ။ ၸွမ်းၼင်ႇၶေႃႈမုၼ်းၸုမ်း Save the Children ၼၼ်ႉလၢတ်ႈဝႃႈ ၼႂ်းၵႄႈၵၢင်ပီ 2020 ထိုင် 2022 မီးႁူဝ်ၼပ်ႉလုၵ်ႈႁဵၼ်း ဢၼ်ၵႂႃႇသႂ်ႇသၢႆမၢႆၶိုၼ်ႈႁဵၼ်းၼၼ်ႉ လူတ်းယွမ်းပဵၼ်ႁူဝ်ပၢၵ်ႇ 80 ပုၼ်ႈ သေဝႆႉသေ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းလႆႈမွၵ်ႈ 1 ပီ တေႃႇထိုင်ၼႂ်းပီ 2022 ၼၼ်ႉ လမ်းၶၢတ်ႈဝႃႈ မီးလုၵ်ႈဢွၼ်ႇၸမ် 4 လၢၼ်ႉၵေႃႉ ဢမ်ႇလႆႈၶိုၼ်ႈႁူင်းႁဵၼ်းယဝ်ႉ။ ၼွၵ်ႈလိူဝ်သေၼၼ်ႉ ၼႂ်းငဝ်းလၢႆးၵၢၼ်ၶၢဝ်ႇၼၼ်ႉ ယင်းလႆႈတႅမ်ႈပႃးထႅင်ႈ လွင်ႈတၢင်းဢၼ်တုမ်ႉတိူဝ်ႉၵၢၼ်ႁဵၼ်းၼႂ်းမိူင်းႁူမ်ႈတုမ် မိူၼ်ၼင်ႇ လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇ လႆႈယိပ်းၵွင်ႈတေႃႇသူႈၸွမ်းသိုၵ်းမၢၼ်ႈလႄႈ ဢၼ်ပဵၼ်ၶူးသွၼ်ၼၼ်ႉၵေႃႈ လႆႈႁႃႁဵတ်းၵၢၼ်တၢင်ႇမဵဝ်း၊ မၢင်ၸိူဝ်းသမ်ႉ ၶဝ်ႈၸုမ်းတူင်ႇဝူင်းဢၼ်တေႃႇသူႈသိုၵ်းမၢၼ်ႈ ထိုင်တီႈဢမ်ႇၸၢင်ႈႁဵတ်းသွၼ်လိၵ်ႈလၢႆးလႆႈ ၸႃႉၵႂႃႇၸိူဝ်းၼႆႉဝႃႈၼႆ။ ၼႂ်းလိူၼ်ထူၼ်ႈ 6 ပီ 2024 ၼၼ်ႉ ယူႇတီႈၸုမ်းၵွင်တိုၼ်းတႃႇလုၵ်ႈဢွၼ်ႇၶွင်ၸၢတ်ႈၸိုင်ႈလုမ်ႈၾႃႉ United Nations Children's Fund လႆႈလၢတ်ႈဝႃႈ လုၵ်ႈဢွၼ်ႇၼႂ်းမိူင်းႁူမ်ႈတုမ် မွၵ်ႈႁူဝ်ပၢၵ်ႇ 35% ဢမ်ႇမီးၶဝ်ႈၼမ်ႉတၢင်းၵိၼ်လႄႈ မၢင်ၸိူဝ်းသမ်ႉ မီးၸၢတ်ႈပၢၼ်ဢၼ်ၵွတ်ႇၽၢၼ်သေ ဢၼ်ပဵၼ်ၵူၼ်းဢမ်ႇၽၢၼ် ဢမ်ႇပေႃးမီး ပေႃးယူႇပေႃးၵိၼ်ၼၼ်ႉၵေႃႈ လႆႈယွမ်းႁၢႆလၢႆၵႂႃႇၼႆယဝ်ႉ။ ဢၼ်လုၵ်ႈဢွၼ်ႇဢမ်ႇၶဝ်ႈထိုင်လႆႈၵၢၼ်ႁဵၼ်းၵၢၼ်သွၼ်ၼၼ်ႉၵူၺ်း ပဵၼ်သုၼ်ႇၼိုင်ႈလွင်ႈ ၵပ်းၵိၼ်းၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်းၼႂ်းမိူင်းႁူမ်ႈတုမ် ယၢမ်းၽွင်းတေႃႈလဵဝ်လႄႈ ႁူမ်ႈထိုင်ပႃးပၼ်ႁႃၵူၼ်းပၢႆႈၽေးထႅင်ႈ ဢမ်ႇယွမ်း 3 လၢၼ်ႉၵေႃႉ ဢိၵ်ႇတင်းလွင်ႈၵပ်းၵိၼ်းၽၢႆႇပၢႆးမၢၵ်ႈမီးၸိုင်ႈမိူင်း ဢၼ်ပဵၼ်မႃးၶၢဝ်းယၢဝ်းၼၼ်ႉဝႃႈၼႆ။ လိုၼ်းသုတ်း ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶၢဝ်းဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ Tai Freedom သေ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း Subscribe ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း Subscribe ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉတူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 23 လိူၼ်ထူၼ်ႈ 7 ပီ 2024။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းငဝ်းလၢႆး တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ